လႃႈလႄႈ။ လႃႈလႅင်ၶႅင်ႇ။ မၼ်းလႃႈလႃႈႁမ်ႉ။ လႃႈၸိူင်ႉႁိုဝ်ႁမ်ႉ။ မႂ်းႁဵတ်းၽိတ်းႁမ်ႉ ႁဵတ်းၽိတ်း။ ၽိတ်း။ ဢိူဝ်ႈ တေဢမ်ႇႁဵတ်းထႅင်ႈ။ လႄႈမႂ်းၵေႃႈႁႅင်းမႃး။ ၵဝ်ၵႂႃႇသူၼ်းၶဝ်။ မႂ်းႁဵတ်းၵၢၼ်မႂ်း မႂ်းယၢမ်ႈပၼ်ငိုၼ်းမေးမႂ်းႁိုဝ်။ ငိုၼ်းမႂ်းႁၢႆၵႂႃႇလႂ်မူတ်း။ ၵေႃႈလူဝ်ႇတႅၼ်းၼီႈ။ မႂ်းလူဝ်ႇတႅၼ်းၼီႈမႂ်းႁႅင်း။ ႁႃး မႂ်းၶၢမ်ႇၵိၼ်ယၢင်ႇလၢႆလၢႆ ၶၢမ်ႇၵိၼ်မူတ်းမူတ်း ဢၼ်မီးၼိူဝ်ႁူဝ်မႂ်းၸိူဝ်းၼႆႉ ႁႂ်ႈပိူၼ်ႈပေႃးလႆႈႁူႉလႆႈႁပ်ႉလႆႈႁၼ်။ ဢိူဝ်ႈ ၵေႃႈၶၢမ်ႇၵိၼ်မူတ်း။ ၼႆႉတေႃႇပႆ ပေႃးမႃးလႆႈ ပေႃးမႃးႁဵတ်းထႅင်ႈ မႂ်းတေၶၢမ်ႇပဵၼ်ႁႅင်း။ ၶၢမ်ႇတၢႆၵေႃႈလႆႈ ပဵၼ်ၼိုင်ႈၵေႃႈလႆႈ။ ႁႃး တေမႄး မႄးတူဝ်မႄးၸႂ်မႂ်း။ ၼႆႉ။ ပေႃႈႁိူၼ်းယၢင်ႇ မႂ်းမီးလုၵ်ႈ မီးလုၵ်ႈ မႂ်းမီးမေး မီးမေး မႂ်းႁူႉ ပႆႇယဝ်ႉ။ ယၢင်ႇထႅင်ႈ။ ၼႆႉတေႃႇပႆ လႃႈလႄႈ ဝႆႈၵႂႃႇတၢင်းၼိူဝ်ၼႆႉ။ ဢိူဝ်ႈ။ ၸဝ်ႈတီႈၸဝ်ႈတၢင်းၼႆႉ မႃးႁဵတ်းလဵၼ်ႈလဵၼ်ႈ မၼ်းလႆႈၼႆႉ။ ၼႆႉတေႃႇပႆ ဢၼ်ၼႆႉတေႃႇပႆ ၵေႃႈဢမ်ႇႁဵတ်းထႅင်ႈဢႃႈ။ ၵေႃႈဢမ်ႇႁဵတ်းထႅင်ႈဢႃႈ။ ပေႃးၵဝ်ႁဵတ်းႁႂ်ႈမၼ်းထိုင်တူဝ်ၵဝ်ႁေၵမ်း။ ဢိူဝ်ႈ ပေႃးၵဝ်ႁဵတ်းႁႂ်ႈမၼ်းထိုင်တူဝ်ႁေၵမ်း။ ငိုၼ်းဢွၵ်ႇမႃးၵေႃႈ လႆႈပၼ်လုၵ်ႈမေးၵဝ် ၼႆႉတေႃႇပႆ။ ဢိူဝ်ႈ ငိုၼ်းဢွၵ်ႇ မႂ်းတေၵၢပ်ႈ ၵၢပ်ႈတူဝ်ၵၢပ်ႈၸႂ်။ ဢိူဝ်ႈ။ ဢိူဝ်ႈ ႁႅင်းလၢႆလၢႆ ၵၢပ်ႈတူဝ်ၵၢပ်ႈၸႂ်လူၺ်ႈ။ ဢိူဝ်ႈ။ ร้องขอโทษเมียตัวเองด้วย พูดมา ขอโทษค่ะ ยังไม่จบหรอกคำเดียว มันเกินแล้วแกเนี่ย ยังไม่จบ ဢီႈသင်ထႅင်ႈလႃႇ။ ဢီႈသင်ထႅင်ႈ ဢီႈသင်ထႅင်ႈလႄႈ။ မႄႈႁၵ်ႉဢၢႆႈမႄႈလႃႇႁႃႉ၊ မႄႈၸင်းဢၢႆႈမႄႈလႃႇႁႃႉ တွပ်ႇလႄႈ။ ႁႃး မႄႈႁၵ်ႉႁႃႉ မႄႈလႃႇ။ ႁဵတ်းၽိတ်းဢႃႈႁႃႉ ၵမ်းၼႆႉ။ ႁႃး ၸွင်ႇႁူႉဝႃႈႁဵတ်းၽိတ်း။